ၸွႆႈလႆႈပၢႆးႁူင်းၸုၺ်ႉ လႄႈ ပေႇတၢင်ႇၵလႃးႁႃႈထၢတ်ႈ။ ထွမ်ႇတင်းၼႆႉၶႃႈ။ ၵၢၼ်လိူၵ်ႈတီႈၽုၺ်ႇသႅင်ႇၽုၺ်ႇလၢၼ်ႉ ဢွင်ႈတီႈႁဵတ်းၵၢၼ်မႂ်ႇ တေသိုဝ်ႉတိူၵ်ႈလိၼ် ဢမ်ႇၼၼ် တေလိူၵ်ႈႁိူၼ်းၼႆႉ ဢၼ်ၼႆႉၼႆႉ လူဝ်ႇလႆႈၸူးတူၺ်းႁူင်းၸုၺ်ႉ ဢမ်ႇၼၼ်ၵေႃႈ ပေႇတၢင်ႇႁႃႈထၢတ်ႈ ၸင်ႇတေလၢတ်ႈဝႃႈ ထုၵ်ႇလီသိုဝ်ႉၼႄႇ ထုၵ်ႇလီၽုၺ်ႇၼႄႇ ဢမ်ႇၼႄႇ။ သိုပ်ႇမႃး ၵၢၼ်တမ်းဝၢင်းႁႂ်ႈသၢင်းလၢင်း ၼႃႇ ပိူၼ်ႈႁွင်ႉဝႃႈႁိုဝ် ၵႂၢမ်းဢင်းၵိတ်ႉ ၵႂၢမ်းၵလႃးၶဝ်ၼၼ်ႉ landscaping ၼႆႁႃႉ ႁဝ်းၵေႃႈဢမ်ႇပေႃးလႅၼ်ႇၼႃႇ။ တႃႇတေယုၵ်ႉၸၼ်ႉႁႅင်းထၢတ်ႈၶွင်ႁိူၼ်း ႁိုဝ် ဢွင်ႈတီႈယူႇၶိုၼ်ႈမႃးလႆႈၼမ်။ မိူၼ်ၼင်ႇ ၼွင်လုၺ်းၼမ်ႉ မေႃႇပႃ ၼမ်ႉတူၵ်း ၼမ်ႉပုင်ႈ ႁိုဝ် သူၼ်ႁိၼ် ပေႃးတေႁဵတ်းၸိူဝ်းၼႆႉၼႆ ထုၵ်ႇလီလႆႈၸတ်းႁူင်းၸုၺ်ႉ။ သိုပ်ႇမႃး ၵၢၼ်ပိၼ်ႇမႄး ၶႂၢၵ်ႈဢွၵ်ႇ သိုပ်ႇၶႂၢၵ်ႈထႅင်ႈဢွင်ႈတီႈမႂ်ႇ ဢၼ်ပိူၼ်ႈႁွင်ႉဝႃႈ ရီၼူဝ်ႇဝဵတ်ႉ ဢမ်ႇၼၼ်ၵေႃႈ ရီၼူဝ်ႇဝေးသျိၼ်း ၼႃႇ ၵလႃး ပလၢတ်ႈၶီႈၵလႃးမႃးၼေႃႈ ပေႃးလႅၼ်ႇၼႃႇ ထွမ်ႇဢဝ်ဝႆႉၸိူင်ႉၼႆ။ ၵၢၼ်ပိၼ်ႇတီႈတမ်းၽၵ်းတူ ႁူးလႅင်း ၸဵင်ႇၽၢႆႇၶွင်ႁိူၼ်း ၶႅၼ်ႁွင်ႈ ၵၢၼ်တႃးသီမႂ်ႇ ၼႃႇ သိုပ်ႇႁဵတ်းသွင်ႇၾႆး ႁိုဝ်ထိုင်ဝႃႈ ၵၢၼ်တမ်းဝၢင်းၾိူဝ်းၼီႇၸိူဝ်ႇမႂ်ႇ တႃႇတိုဝ်ႉၸၼ်ႁႅင်းထၢတ်ႈတီႈလီလီၶဝ်ႈမႃးၼႆ ၼႆႉလူဝ်ႇလႆႈၸူးတူၺ်းႁူင်းၸုၺ်ႉ။ သိုပ်ႇမႃးထႅင်ႈ မိူဝ်ႈထူပ်းၺႃးတင်းပၼ်ႁႃသေႇသေႇ ဢမ်ႇသဵင်ႈဢမ်ႇသုတ်း ဝၢႆးသေလႆႈလႅၵ်ႈလၢႆႈၶၢႆႉတီႈယူႇမႂ်ႇ ၼႆႉၵေႃႈလူဝ်ႇလႆႈၸူးတူၺ်းႁူင်းၸုၺ်ႉ။ ၵၢၼ်ၵူတ်ႇၸႅတ်ႈ တွၼ်ႈတႃႇပီလႂ်ပီၼၼ်ႉ ၼႃႇ ပိူၼ်ႈႁွင်ႉဝႃႈ ၵၢၼ်ၵူတ်ႇၸႅတ်ႈပီလႂ်ပီၼၼ်ႉ တွၼ်ႈတႃႇတေတိုဝ်ႉၸၼ်ႁႅင်းထၢတ်ႈ တမ်ႈတီႈၾႃႉၶွင်ပီၼၼ်ႉၼၼ်ႉ ဢၼ်ၶဝ်ႈမႃးၵမ်ႉထႅမ် ၼင်ႇႁိုဝ်မၼ်းပေႃး တေမႃးၵမ်ႉထႅမ်ႁႂ်ႈလႆႈႁပ်ႉၼမ်ႉတွၼ်းၽွၼ်းလီမၼ်း တဵမ်ထူၼ်ႈၼႂ်းပီၼၼ်ႉၼၼ်ႉၼႆ ၼႆႉထုၵ်ႇလီလႆႈတူၺ်းႁူင်းၸုၺ်ႉ ၸတ်းႁူင်းၸုၺ်ႉ ၼိုင်ႈပီၼိုင်ႈပွၵ်ႈ လူဝ်ႇလႆႈၸူးတူၺ်း။ သိုပ်ႇမႃးထႅင်ႈ ၵၢၼ်ပၼ်ၵႂၢမ်းတိူင်ႇပၢင်ႇ လွင်ႈၵၢၼ်လိူၵ်ႈဢွင်ႈတီႈ တွၼ်ႈတႃႇတေၽဝ် တေၶၢႆႉပႃႇႁဵဝ်ႈ သၢင်းၶႅင် ႁိုဝ် ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ႁႃဝၼ်းလီ တႃႇတေၽင်ၵူၼ်းတၢႆၼႆႉ ဢၼ်ၼႆႉၵေႃႈ ထုၵ်ႇလီလႆႈၸတ်းႁူင်းၸုၺ်ႉ ႁိုဝ် ၸူးတူၺ်း ပေႇတၢင်ႇႁႃႈထၢတ်ႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။